မႂ်ႇသုင်ၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လၢႆးႁဵတ်းဢႅပ်ႉၾႅၵ်ႉ ၸိူင်ႉၼႆၼႆႉၶႃႈၼေႃႈ။ လၢႆးႁဵတ်းဢႅပ်ႉၾႅၵ်ႉ ဢၼ်ပဵၼ်တုမ်ႇသီၶၢဝ်ၶၢဝ်ၼႆႉၼႆႉၶႃႈၼေႃႈ။ ၶႃႈတေမႃးလၢတ်ႈၼႄၵေႃႉၶဝ် လၢႆးႁဵတ်းမၼ်း ႁဵတ်းတီႈၼႂ်းဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ သင်ဢူၺ်းၵေႃႉၵေႃႉလႂ်ပႆႇမီးၼႆ ၵႂႃႇလူတ်ႇလႆႈၼႂ်း ပလေးသတူဝ်း ၼႆႉၶႃႈၼေႃႈ။ ၸိုဝ်ႈမၼ်းၵေႃႈ ၸိူင်ႉဢၼ်ၼႆႉဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶဝ်ႈဢႃႇ တူၺ်းၸွမ်းၵၼ်ၶႃႈၼေႃႈ။ ပေႃးၶဝ်ႈမႃးယဝ်ႉ ၼႃႈတႃတေပဵၼ်ၸိူင်ႉၼႆၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၼဵၵ်းၶဝ်ႈၵႂႃႇတီႈတူဝ်ဢပွင်းၼႆႉၶႃႈ။ ပေႃးၼဵၵ်းၶဝ်ႈမႃးတီႈၼႆႈယဝ်ႉၵေႃႈ မၼ်းတေမီးႁႂ်ႈႁဝ်းလိူၵ်ႈၼႃႈမၼ်းၼႆႉၶႃႈၼႃႈ။ ၼႆႉၶႃႈ ဢူၺ်းၵေႃႉၶဝ်ၵျိူၵ်ႈဢၼ်လႂ်ၼႆၵေႃႈ ၼဵၵ်းၶဝ်ႈၵႂႃႇတီႈၼၼ်ႈၼႆႉၶႃႈၼႃႈ။ ၵေႃႈၶႃႈတေဢဝ်ပဵၼ် 96 ၼၼ်ႉၶႃႈၼေႃႈ၊ 9.16 ၼၼ်ႉၶႃႈ။ ပေႃးၶႃႈမႃးလိူၵ်ႈယဝ်ႉၵေႃႈ ၶဝ်ၵေႃႈၼဵၵ်းႁႂ်ႈၼႆႉၶႃႈၼႃႈ။ ပေႃးလိူၵ်ႈတီႈၼၼ်ႈ တီႈၼႆႈၶႃႈၼႃႈ ၼႆႉၶႃႈ။ ပေႃးယဝ်ႉၵေႃႈ ဢၼ်ပဵၼ်သီလမ် သီလမ်ၼႆႉ ႁဝ်းၶႃႈလိူၵ်ႈလႆႈသီၶႃႈၼႃႈ။ တႄႇဝႃႈ ႁဝ်းၶႃႈတေဢဝ်ပဵၼ်သီလမ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈ။ ၼဵၵ်းပၼ်တီႈၼႆႈၶႃႈၼႃႈ။ ဢူဝ်ႇၶေႇ ပေႃးလႆႈၸိူင်ႉၼၼ်ယဝ်ႉၼႆ ႁႂ်ႈဢူၺ်းၵေႃႉၶဝ်မႃးတူၺ်းတီႈၼႆႈၶႃႈၼႃႈ။ ၼႆႉၶႃႈ ဢၼ်ပဵၼ်ၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်တီႈဢၼ်ပဵၼ်သီၸဵင်ႇၼႆႉၶႃႈၼေႃႈ။ တီႈၼႆႈၶႃႈ ဢၼ်ပဵၼ်တီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ တီႈၼႆႈပဵၼ်တီႈလိူၵ်ႈသီမၼ်းၼႆႉၶႃႈ။ တီႈဢၼ်ပဵၼ်ၼႆႉၶႃႈၼႃႈ သီလႄႈသီတိူမ်းၼႆႉၶႃႈၼႃႈ။ ႁဝ်းၶႃႈမႃးဢဝ်ပဵၼ်သီလမ်ၵေႃႈလႆႈၼႆႉၶႃႈၼေႃႈ။ ၶႃႈပဵၼ်ၼဵၵ်းပဵၼ်သီလမ် ပေႃးယဝ်ႉၵေႃႈ မၼ်းတဵမ်ပႆႇတဵမ်ၼႃႈၶႃႈၼႃႈ။ ႁဝ်းၶႃႈမႃးမိပ်ႇႁႂ်ႈၼႆၵေႃႈလႆႈၼႆၶႃႈၼေႃႈ။ ပေႃးဢမ်ႇၶႂ်ႈမိပ်ႇႁႂ်ႈၼၼ်ၼႆၵေႃႈ ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ တူၺ်းတီႈဢၼ်ၼႆႉၶႃႈ တီႈၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ မၼ်းတေမီးသၢမ်တုမ်ႇၶႃႈၼႃႈ ၵမ်းၶႃႈ။ ၼႆႉၶႃႈ ပေႃးၶႃႈၼဵၵ်းၵေႃႈၼႆ မၼ်းတေပဵၼ်ဢၼ်ပဵၼ်သၢမ်တုမ်ႇတၢင်းၼိူဝ်ၼႆႉၶႃႈ။ တီႈမိူဝ်ႈၵႆႈၼႆႉ ဢမ်ႇၸႂ်ႈၶႃႈၼေႃႈ တေပဵၼ်သၢမ်တုမ်ႇၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းႁေ ယဝ်ႉၵေႃႈ ပဵၼ်ဢၼ်ထႅဝ်တႂ်ႈသုတ်းၶႃႈၼႃႈ ထႅဝ်တႂ်ႈသုတ်းသုတ်းၼၼ်ႉၼႆႉၶႃႈ။ ပေႃးၶႃႈၼဵၵ်းပၼ်ၼိုင်ႈၵမ်းၵေႃႈ ၼႆႉၶႃႈ မၼ်းတေတဵမ်ၼႃႈၼႆႉၶႃႈၼေႃႈ။ ပေႃးတဵမ်ၼႃႈယဝ်ႉၵေႃႈ ဢူဝ်ႇၶေႇ ၵမ်းၼႆႉ ႁဝ်းမႃးၼဵၵ်းပၼ်သီၼႆႉၶႃႈၼႃႈ။ ဢၼ်တီႈပဵၼ်သီၶွင်ႇၶွင်ႇၼႆႉ တေပဵၼ်ပိုၼ်ႉလမ်ၼႆႉၶႃႈၼေႃႈ။ ႁဝ်းၶႃႈၸၼ်ၶႃႈၼႃႈ ၸၼ်ၵႂႃႇႁႂ်ႈၼႆ ႁိုင်လႆႈမွၵ်ႈ 20 ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ဢူဝ်ႇၶေႇ 20 မိၼိတ်ႉၼႆၵေႃႈလႆႈၼႆၶႃႈၼေႃႈ။ 20 ၼႃးထီး 20 ဝိၼႆၶႃႈၼေႃႈ၊ ဢမ်ႇၸႂ်ႈ 20 မိၼိတ်ႉၶႃႈၼေႃႈ၊ 20 ဝိၼႃးထီး။ ဢူဝ်ႇၶေႇ ပေႃးႁဝ်းၶႃႈလႆႈၸိူင်ႉၼၼ်ယဝ်ႉၼႆၵေႃႈ ၶေႃႈၼဵၵ်းၵႂႃႇတီႈၼႆႈၶႃႈၼႃႈ၊ ၼဵၵ်းၵႂႃႇတီႈဢၼ်ပဵၼ်သီၼႆႉ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးၼဵၵ်းတီႈၼႆႈၶႃႈၼႃႈ။ ၵမ်းၶႃႈ ဢူဝ်ႈ ဢမ်ႇၸႂ်ႈၶႃႈၼႃႈ၊ ၼဵၵ်းၽိတ်း။ ၼဵၵ်းၶဝ်ႈတီႈဢၼ်ဝႃႈ ဢႅပ်ႉၾႅၵ်ႉ ၼႆႉၶႃႈၼႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈတီႈဢပွင်းၼႆႉၶႃႈ။ ယဝ်ႉၵေႃႈ တေမီး ၼႆႉၶႃႈၼႃႈ ၶႃႈတေ မၼ်းတေပေႃႇမႃးဝႆႉၵႃႈၼႆႉၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ပႆႇႁၼ်ၼႆၵေႃႈ မႃးလိူၵ်ႈၼႂ်းၼႆႉလႆႈၶႃႈၼႃႈ။ တီႈၼႆႈ မၼ်းတေပဵၼ်သေဢၼ်ဢၼ်ၶႃႈၼႃႈ၊ ဢၼ်လႂ်ၵေႃႈဢၼ်ၼိုင်ႈၶႃႈၼႆႉ။ ၼႆႉၶႃႈၼႃႈ။ ၼႆႉဢၼ်ပဵၼ်တူင်ႇမူၼ်းထပ်းၵၼ် သၢမ် သီႇ ႁႃႈ ဢၼ်ၼႆႉၶႃႈၼႃႈ။ ဢမ်ႇၸႂ်ႈၼႆႉၶႃႈၼႃႈ။ ၶႃႈလၢတ်ႈၽိတ်း ၶၼ်ႈတွၼ်ႈၼႆႉၶႃႈၼႃႈ။ ၼႆႉၶႃႈ တေပဵၼ်ၼႆႉၶႃႈၼေႃႈ။ ပေႃးပဵၼ်ၸိုဝ်ႈဢင်းၵိတ်ႉၵေႃႈ တေပဵၼ်တၢင်းတႂ်ႈၼႆႉၶႃႈ ၶဝ်တေတႅမ်ႈဝႆႉလေႃးၵၼ်ၶႃႈၼႃႈ။ ဢူဝ်ႇၶေႇ ပေႃးလႆႈယဝ်ႉၵေႃႈ ၼႆႉၶႃႈၼႃႈ။ ၼဵၵ်းမႃးတီႈၼႆႈ ယဝ်ႉၵေႃႈ ၼဵၵ်းၵႂႃႇတီႈဢပွင်း။ ပေႃးယဝ်ႉၵေႃႈ မႃးၼဵၵ်းပၼ်ဢၼ်ၼႆႉၶႃႈၼႃႈ။ ၼဵၵ်းပၼ်တူဝ်ၼႆႉၶႃႈ။ ၼဵၵ်းပၼ်ၼိုင်ႈၵမ်းၼႆႉၶႃႈၼေႃႈ။ ပေႃးလဵၵ်ႉလႆႈၼိုင်ႈၵမ်းၼႆၵေႃႈ ႁဝ်းလိူၼ်ႈမႃးၼႆၶႃႈၼေႃႈ။ လိူၼ်ႈမႃးမွၵ်ႈၼႆႉၵေႃႈလႆႈၶႃႈၼေႃႈ။ လိုဝ်ဝႃႈတေမႃးသုတ်းၵေႃႈလႆႈၶႃႈၼႃႇ။ လိူၼ်ႈမႃးသုတ်းၵႂႃႇၼႆၵေႃႈ ႁဝ်းၵေႃႈၶိုၼ်းၼဵၵ်းပၼ်ထႅင်ႈၼိုင်ႈၵမ်းၶႃႈ။ ၼဵၵ်းဢၼ်ပဵၼ်တီႈဢပွင်းၼႆႉၶႃႈၼေႃႈ။ ၼႆၶႃႈ။ ဢပွင်းဢၼ်ၶႃႈၼဵၵ်းၼၼ်ႉ တေပဵၼ်တူဝ်ၼႆႉၶႃႈၼႃႇ။ ပေႃးလႅဝ်ၵေႃႈ ႁဝ်းၵေႃႈမႃးလိူၼ်ႈႁႂ်ႈၼႆၶႃႈၼႃႇ။ လိူၼ်ႈႁႂ်ႈမၼ်းဢၼ်ၼႆႉၶႃႈၼႃႇ။ လိူၼ်ႈႁႂ်ႈမီးမွၵ်ႈ ဢူၺ်းၵေႃႉၶဝ် တူၺ်းဝႆႉတီႈဢၼ်ပဵၼ်တူဝ်လိၵ်ႈၶႃႈၼႃႇ ၼၼ်ႉၶႃႈၼႃႇ။ မၼ်းတေၶိုၼ်ႈတိၵ်းတိၵ်းၶႃႈ။ ၶႃႈတေလိူၼ်ႈၼႆႉမွၵ်ႈ 900 တီႈၼႆႈၶႃႈၼႃႇ။ ၼႆၶႃႈ။ ဢၼ်ၼႆႉဢဝ်တီႈၸႂ်ၵဵဝ်ႇဝႃႈၼႆၶႃႈၼႃႇ။ ဢူဝ်ႇၶေႇ ပေႃးယဝ်ႉၵေႃႈ ႁဝ်းၵေႃႈသုတ်းလူင်းမႃးၼႆ မႃးပွႆႇတူၺ်းၶႃႈ။ ဢူဝ်ႇၶေႇ မၼ်းတေလႅဝ်ၶႃႈၼႃႇ။ ပေႃးယဝ်ႉၵေႃႈ ႁဝ်းၵေႃႈမႃးလိူၼ်ႈတူၺ်းၼႃႇ ဢၼ်ဝႃႈထႅဝ်တႂ်ႈၼႆႉၶႃႈၼေႃႈ ၼိုင်ႈၼႆႉၶႃႈၼႃႇ။ ႁဝ်းၵေႃႈမႃးႁဵတ်းၼႆၼႆႉ ႁဵတ်းႁႂ်ႈယႂ်ႇၼႆၶႃႈၼေႃႈ။ ၶႃႈတေဢဝ်မွၵ်ႈ 130 ၼႆၶႃႈၼေႃႈ။ 130 တီႈၼႆႈ ပေႃးယဝ်ႉၵေႃႈ ၶၼၢတ်ႇဢၼ်ပဵၼ်ထႅဝ်တႂ်ႈၼႆႉ တၢင်းယႂ်ႇမၼ်းၼႆၶႃႈၼေႃႈ၊ တၢင်းလဵၵ်ႉတၢင်းယႂ်ႇမၼ်းၼႆၶႃႈ။ ၶႃႈတေဢဝ်ၼႆၶႃႈၼႃႇ။ ဢူၺ်းၵေႃႉၶဝ်တူၺ်းလီလီ မၼ်းတေယႂ်ႇၶိုၼ်ႈမႃးတီႈၶႃႈၼႃႇ။ ယူႇတီႈဢူၺ်းၵေႃႉၶဝ်ၵျိူၵ်ႈၼႆၶႃႈၼေႃႈ။ ၼႆၶႃႈ။ ဢၼ်ၼႆႉတေပဵၼ် မၼ်းတေမူဝ်းၼႆၶႃႈၼႃႇ။ ၶႃႈတေပပ်ႉႁႂ်ႈလႅဝ်ၶႃႈ။ ပေႃးယဝ်ႉၵေႃႈ တၢင်းတႂ်ႈၼႆႉၶႃႈၼႃႇ ဢၼ်ပဵၼ်ဢၼ်ၼႆႉ မၼ်းတေႁဵတ်းႁႂ်ႈဝႃႈ တုမ်ႇမၼ်းတေဢဝ်ထၢၼ်ႇႁိုဝ်ၼႆၶႃႈ။ ပေႃးဢဝ်မႃး ပေႃးၸၼ်မႃးၼႆၵေႃႈ မၼ်းတေၼမ်ၼႃႇၶႃႈၼႃႇ။ ၶႃႈတေဢဝ်မွၵ်ႈၼႆႉၶႃႈၼႃႇ။ ၶႃႈတေပွႆႇလူင်းမႃးတၢင်းၼႆႉ။ ဢူဝ်ႇၶေႇ မွၵ်ႈၼႆႉၶႃႈၼႃႇ ဢမ်ႇလႆႈၼဵၵ်းၼမ်ၼမ်ၶႃႈ။ ပေႃးယဝ်ႉ ႁဝ်းမႃးပွႆႇတူၺ်းၶႃႈ။ ဢူဝ်ႇၶေႇၶႃႈၼေႃႈ။ မၼ်းတေလႆႈမွၵ်ႈၼႆႉၶႃႈ ဢူၺ်းၵေႃႉၶဝ်။ ပေႃးယဝ်ႉၵေႃႈ ပေႃးႁဝ်းလႆႈၼင်ႇၵၢင်ၸႂ်ဢၼ်ႁဝ်းၶႂ်ႈလႆႈယဝ်ႉၼႆၵေႃႈ ႁဝ်းၵေႃႈမႃးၼဵၵ်းတီႈၼိူဝ်ၼႆႉၶႃႈ။ တီႈဢၼ်ပဵၼ် ႁဝ်းၶႃႈပဵၼ်မႃးၼဵၵ်းပွႆႇႁႂ်ႈၼႆ ၼိုင်ႈၵမ်းၼႆၶႃႈၼႃႇ။ ပေႃးႁဝ်းၼဵၵ်းႁႂ်ႈၼႆ မၼ်းတေဢမ်ႇမီးၶႃႈ။ ဢူၺ်းၵေႃႉၶဝ်မႃးၼဵၵ်းၵၼ် ၼဵၵ်းတီႈလႂ်ၵေႃႈလႆႈၶႃႈၼႃႇ။ ၼဵၵ်းၸီႉၼႆႉ ၸီႉၼႆႉ ၸီႉၼႆႉၵေႃႈလႆႈ ယႃႇပေၼဵၵ်းႁႂ်ႈၼႂ်းၼႃႈမၼ်းၼၼ်ႉၼႆၶႃႈၼႃႇ။ ပေႃးႁဝ်းၼဵၵ်းပၼ်ႁႂ်ႈၼႆ မၼ်းတေမီးဢၼ်ၸီႉၶိုၼ်ႈၵႂႃႇတၢင်းၼိူဝ်ၼႆၶႃႈ။ ၼႆၶႃႈၼႃႇ။ ပေႃးႁဝ်းၼဵၵ်းတူဝ်ၸီႉယဝ်ႉၵေႃႈ ႁဝ်းမႃးၼဵၵ်းပၼ်တီႈၼႆႉၶႃႈၼႃႇ။ ႁဝ်းၶႃႈတေဢဝ်လိူၵ်ႈၸွမ်းၵၼ်ၶႃႈၼေႃႈ။ ၼဵၵ်းၶဝ်ႈၵေႃႈ ၶႃႈတေဢဝ် မၼ်းတေမီးႁႂ်ႈလိူၵ်ႈၼႆၶႃႈ ၵႃႈၼႆႉ ၵႃႈၼႆႉၼႃႇ။ တေဢဝ်မွၵ်ႈ 180 ၸိူင်ႉၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ဢဝ်သုင်ၼႆ မၼ်းတေႁၢင်ႈၶႆႈၶမ် ၶႆႈၶမ်ၼႆၼႃႇ။ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ် တီႈဢၼ်ဝႃႈသူင်ႇဢွၵ်ႇၼႆၶႃႈၼႃႇ။ တီႈၼႆႈၶႃႈ ႁဵတ်းၼႆၵေႃႈယဝ်ႉၶႃႈၼႃႇ။ လၢႆးမၼ်း လၢႆးႁဵတ်းဢႅပ်ႉၾႅၵ်ႉ တီႈဢၼ်ပဵၼ်ၵႆႉၸႂ်ႉၵၼ်ၼႆၶႃႈၼႃႇ။ ႁဵတ်းၼႆၵူၺ်းၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မၼ်းတေၵႂႃႇမီးဝႆႉၼႂ်းၾူၼ်းႁဝ်းၶႃႈၼေႃႈ။ ဢဝ်ၸႂ်ႉလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉၼႃႈၵေႃႈ မႃးၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။